မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼႃ။ တွၼ်ႈထီႉၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း မၢၵ်ႇတႃမိူင်းၽီၼႆၶႃႈၼေႃႈ။ ဢမ်ႇၼၼ် ပီႈၼွင်ႉၶႃႈ မၢင်ပိုၼ်ႉတီႈၵေႃႈ တေႁွင်ႉဝႃႈ ၵၢင်ဝၼ်းၵၢင်ၸွင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းႁၼ် လုၵ်ႈၾႆးသၢႆႁိူဝ်ႈလႅင်း ၼိူဝ်တွင်ႉၾႃႉၵၢင်ႁၢဝ် ဢၼ်လၢၵ်ႇလၢႆးလၢႆးၼၼ်ႉ ပဵၼ်သင်ၼႆၶႃႈၼေႃႈ။ ၼႆႉၵေႃႈ ယူႇတီႈတၢင်းၾၢႆႇ လဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃၼေႃႈ ၵေႃႈလႆႈႁူပ်ႉထူပ်းႁၼ် သၢႆႁိူဝ်ႈလႅင်း လုၵ်ႈၾႆးလၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ်ၼႆၶႃႈ။ မိူၼ်ၸိူင်ႉၼင်ႇ တီႈၸႄႈတွၼ်ႈပရႃႇၸိၼ်းပူႇရီႇၼႆၶႃႈၼေႃႈ မိူဝ်ႈၽွင်းၶၢဝ်းယၢမ်း တဵင်ႈၶိုၼ်းၸၢႆႉပၢႆ 30 မိၼိတ်ႉၼၼ်ႉၼႆၶႃႈၼႆၵေႃႈ လႆႈႁူပ်ႉထူပ်းႁၼ်ၼႆၶႃႈ။ ဢၼ်ႁူပ်ႉထူပ်းႁၼ် သၢႆႁိူဝ်ႈလႅင်း လုၵ်ႈၾႆး ၼိူဝ်တွင်ႉၾႃႉၵၢင်ႁၢဝ်ၼႆႉ ဢမ်ႇၸႂ်ႈတီႈၼိုင်ႈတီႈလဵဝ်ၵူၺ်းၼႆၶႃႈၼေႃႈ။ ၵူၼ်းဢၼ်ယူႇၼႂ်းပိုၼ်ႉတီႈ လၢႆလၢႆပိုၼ်ႉတီႈ တၢင်းပွတ်းဝၼ်းဢွၵ်ႇလႄႈ ပွတ်းၵၢင် မိူၼ်ၸိူင်ႉၼင်ႇတီႈ ၽတ်ႉထယႃး ၶျူၼ်းပူႇရီႇ ရယွင်း လႄႈ မိူင်းၵွၵ်ႇ ၵုင်းထဵပ်ႈ မၢင်ပိုၼ်ႉတီႈလႄႈ ၸိူဝ်းၼႆႉၵေႃႈ လႆႈႁူပ်ႉထူပ်းႁၼ် ဢၼ်ပဵၼ်လုၵ်ႈၾႆးသၢႆႁိူဝ်ႈလႅင်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႈၾႆးၼႆႉၶႃႈၼႃ မၼ်းၼႆႉၵေႃႈ တေလိူၼ်ႈတူင်ႉတူင်ႉတူင်ႉႁႂ်ႈၼႆႉၵေႃႈ မီးလွင်ႈၽုင်ႉတႅၵ်ႇသဵင်လင်။ မၢင်ပိုၼ်ႉတီႈၼႆႉၵေႃႈ ယင်းလႆႈႁပ်ႉႁူႉလွင်ႈႁႅင်းသၼ်ႇဝႆ ဢၼ်သၼ်ႇယွၼ်ႈ ၸိူင်ႉၼႆ ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇ လႆႈႁဵတ်းၸိူင်ႉၼႆဝႆႉပႃး။ ပေႃးယဝ်ႉၵေႃႈ မီးၵႂၢမ်းထၢမ်ၵၼ်ယူႇတင်းၼမ်ၶႃႈၼေႃႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ၶိူင်ႈဢုၵ်ႉၵႃႇပၢတ်ႇ ဢၼ်လုၵ်ႉမႃးတီႈၼွၵ်ႈလူၵ်ႈလုမ်ႈၾႃႉယဝ်ႉၼႆ မၢင်ၸိူဝ်းၵေႃႈဝႃႈ ပဵၼ်လၢဝ်တူၵ်းယဝ်ႉ ႁဵတ်းၸိူင်ႉၼႆလူင်းၵႂႃႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် တီႈၼႂ်းမိူင်းထႆးၵေႃႈ ယိုၼ်ယၼ်လၢတ်ႈဝႃႈ လုၵ်ႈၾႆးဢၼ်ၼၼ်ႉၼႆႉ မၼ်းၵဵဝ်ႇၶွင်ႈဢီႈသင်ၵၼ်တင်း လၢဝ်ႁၢင် လႅမ်ႇမွၼ်ႇ 42025A6 လႅမ်ႇမွၼ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ လၢဝ်ႁၢင်ၼႆႉ မၼ်းယူႇႁၢင်ႇၵႆၵၼ်တင်း လူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ 90 လၢၼ်ႉၵီႇလူဝ်ႇမႅတ်ႉၼႆၶႃႈ။ မၢင်ၵေႃႉၵေႃႈဝႃႈ မၼ်းပဵၼ်ဢုၵ်ႉၵႃႇပၢတ်ႇ ဢၼ်ယႂ်ႇယႂ်ႇလူင် ဢၼ်လုၵ်ႉမႃးတီႈၼွၵ်ႈလူၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼၼ်ႉၶႃႈၼႃ။ ၵွပ်ႈပိူဝ်ႈဝႃႈ ဢၼ်သဵင်ၽုင်ႉတႅၵ်ႇမၼ်းၼႆႉ မၼ်းလင်ႁႅင်းၼႃႇ ပေႃးယဝ်ႉၵေႃႈ လႆႈႁပ်ႉႁူႉထိုင် ႁႅင်းသၼ်ႇဝႆမၼ်းထႅင်ႈ ပဵၼ်လၢႆလၢႆၸႄႈတွၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ မၢင်ၵေႃႉၵေႃႈ ဝူၼ်ႉဝႃႈႁဵတ်းၼၼ်ၼၼ်ႉၶႃႈၼႃ။ ၽိူဝ်ႇဝႃႈ ႁွတ်ႈထိုင်မႃးၶၢဝ်းယၢမ်း 6 မူင်းပၢႆ 45 မိၼိတ်ႉၶႃႈၼေႃႈ တၢင်းၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် တီႈၼႂ်းမိူင်းထႆးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈထႅင်ႈဝႃႈ ဢၼ်တီႈပဵၼ်ၵႂႃႇၼႆႉၼႆၶႃႈၼႃ ဢၼ်တိုဝ်ႉတၢင်းတီႈတေၸၢင်ႈပဵၼ်ၵႂႃႇလႆႈသုင်ၼႆႉတႄႉၵေႃႈ ပဵၼ်ၶဝ်ႁွင်ႉဝႃႈ ၵဵတ်းလၢဝ်ႁၢင် မိူဝ်ႈပၢၼ်ၵွၼ်ႇၵွၼ်ႇ ဢၼ်ပဵၼ်မႃးလူၺ်ႈယွၼ်ႉၾူၼ်လၢဝ်တူၵ်း ထဝ်ႇရိတ်ႉ ၼၼ်ႉၼႆႉၼေႃႈ။ ပဵၼ်ဢၼ်ၼၼ်ႉ ႁဵတ်းၼႆ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ ၶဝ်ၶႃႈလၢမ်းဝႃႈ မၼ်းလႅပ်ႈတေပဵၼ်ၸိူင်ႉၼၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈလႆႈဝႃႈ ႁူဝ်ပၢၵ်ႇတဵမ်ဝႃႈပဵၼ်ၸိူင်ႉၼၼ် ႁဵတ်းၼႆၶႃႈၼႃ။ ပိူင်ပဵၼ်ၸိူင်ႉၼင်ႇၼႆၼႆႉ ၸွင်ႇမၼ်းသမ်ႉတေၸၢင်ႈပဵၼ်ၽေးၼႆ ၶဝ်ၵေႃႈလၢတ်ႈဝႃႈ မၼ်းဢမ်ႇပဵၼ်ၽေးသင်ၼင်ႇၵဝ်ႇၼႆဢေႃႈ။ ၵူၺ်းၵႃႈဝႃႈ တေလႆႈဝႃႈပဵၼ် ပိူင်ပဵၼ်ဢၼ်ႁႃယၢပ်ႇတႄႉတႄႉဝႃႈဝႃႈ ႁႃတူၺ်းလႆႈယၢပ်ႇႁဵတ်းၼႆဢေႃႈ။ မၼ်းပဵၼ်ပိူင်ပဵၼ်တီႈယူႇၼိူဝ်လိၼ်မိူင်း ႁႂ်ႈမုင်ႈတူၺ်းၼႆႉ မၼ်းႁၢင်ႈလီ လႄႈၵေႃႈ ႁႃတူၺ်းယၢပ်ႇၼႆဢေႃႈ။ တွၼ်ႈတႃႇၽူႈလႂ်ၽႂ် တီႈဢၼ်လႆႈႁၼ်မႅၼ်ႈၵႂႃႇ ၶမ်ႈၶိုၼ်းတီႈပူၼ်ႉမႃးၼၼ်ႉတႄႉၵေႃႈ တေလႆႈဝႃႈ ၵၢမ်ႇလီၵႂႃႇ ၵေႃႈဝႃႈလႆႈ ႁဵတ်းၸိူင်ႉၼႆၼႆၶႃႈၼႃ။ ပိူင်ပဵၼ်ၼိူဝ်တွင်ႉၾႃႉ ဢႃႇၵႃႇသၵၢင်ႁၢဝ်ၼေႃႈ မိူဝ်ႈလဵဝ်ၼႆႉ မၢင်မဵဝ်းမဵဝ်း ဢၼ်တီႈဢမ်ႇပႆႇၶၢတ်ႈလၢမ်းလႆႈ မၼ်းပေႃႇသီႇမီးမႃး ပေႃႇပဵၼ်မႃးလႄႈ ၸိူင်ႉၼႆၵေႃႈ သမ်ႉမီးႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းၶႃႈသမ်ႉတေဢွၼ်ၵၼ်မႃးတူၺ်းထႅင်ႈၶႃႈၼႃ။ ဢၼ်ၼႆႉပဵၼ်မၢၵ်ႇတႃမိူင်းၽီၼႆၶႃႈဝႃႈၼႆၼေႃႈ။ ၸွင်ႇႁၢင်ႈလီၶႃႈ ပီႈၼွင်ႉၼွင်ႉႁဝ်းၶႃႈ။ ဢၼ်ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈႁၼ်မိူၼ်ၸိူင်ႉၼႆသေပွၵ်ႈၶႃႈႁိုဝ်ၼေႃႈ ၼႆၼေႃႈ။ မၢင်ၵေႃႉၵေႃႈ တေယၢမ်ႈႁၼ်ယူႇၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ၵၢင်ဝၼ်းၵၢင်ၸွင်ႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈ ဢမ်ႇႁူၺ်ႇယႂ်ႇလူင် ပေႃးထႃႇၼႃႉယဝ်ႉၼႆၼေႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ ႁူၺ်ႇယႂ်ႇၼႃႇ ပေႃးယဝ်ႉၵေႃႈ ႁၼ်လီၼႃႇၼႆၶႃႈၼေႃႈ။ ၵၢင်ဝၼ်းၵၢင်ၸွင်ႈ ဢၼ်ၼႆႉၼႆၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃ။ မၼ်းၼႆႉၵေႃႈ ၵိူတ်ႇၶိုၼ်ႈပိူင်ပဵၼ် ၼိူဝ်ၼႃႈၾႃႉ တၢင်းပွတ်းတွၼ်ႈဢလႃးသၵႃးၼႆၶႃႈဢေႃႈ တီႈမိူင်းဢမေႇရိၵႃး ဝႃႈၸိူင်ႉၼႆၶႃႈ။ ႁဝ်းၶႃႈတေဢွၼ်ၵၼ်မႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢိတ်းၼိုင်ႈၼႆၼႃ။ ပိူင်ပဵၼ်တၢင်းႁၢင်ႈလီ သၽႃႇဝၶႃႈၼေႃႈ။ ပေႃးယဝ်ႉၵေႃႈ ၵမ်းမႃးတေမႃးၶႆႈၼႄပီႈၼွင်ႉၶႃႈ ဢိတ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈတၢင်းပွတ်းတွၼ်ႈ ဢလႃးသၵႃးၼၼ်ႉၶႃႈၼႃၼေႃႈ။ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၼႆႉၶႃႈၼေႃႈ မၢင် တၢင်းပီႈၼွင်ႉၶႃႈ ႁွင်ႉႁၢင်ႈၶႃႈ ႁွင်ႉဝႃႈၸိူင်ႉႁိုဝ်ၶႃႈ။ မၢင်တီႈၶဝ်ၼႆႉၵေႃႈ ႁွင်ႉဝႃႈ မၢၵ်ႇတႃမိူင်းၽီၼႆဝႃႈ ၼိူဝ်ၼႃႈၾႃႉ ဢလႃးသၵႃးၼႆၶႃႈဢေႃႈ။ ပဵၼ်ၶႅပ်းႁၢင်ႈတီႈႁႃတူၺ်းယၢပ်ႇၵေႃႈဝႃႈလႆႈၼႆၶႃႈၼႃႇ။ ပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ သၢႆႁိူဝ်ႈလႅင်းတႃဝၼ်းၼႆႉၶႃႈ မၼ်းမႃးတွင်ႈသႂ်ႇ ဢၼ်ပဵၼ်ၼမ်ႉၶႅင်သေၵေႃႈ မၼ်းၼႆႉၵေႃႈ ပဵၼ်ၽၢင်ႁၢင်ႈၸိူင်ႉၼႆမႃး။ ႁႄႉလႄႈ ပိူင်ပဵၼ်ဢၼ်ၼႆႉၵေႃႈ ပဵၼ်ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင် ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵေႃႈတေလႆႈဝႃႈ ႁၢင်ႈလီႁၢင်ႈငၢမ်းလူင်ဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈဢလႃးသၵႃးၼႆၸိုင် မၼ်းၵေႃႈတေၵတ်းၼႃႇၼႆၶႃႈၼေႃႈ။ ပဵၼ်ပိုၼ်ႉတီႈတီႈၵတ်းၼႆၶႃႈ သေၵေႃႈ ပဵၼ်ပိုၼ်ႉတီႈတီႈ မၼ်းမီးသၽႃႇဝႁၢင်ႈလီၼၼ်ႉၼႃႇၼေႃႈ။ သၽႃႇဝတၢင်းႁၢင်ႈလီၼႆႉၵေႃႈ မီးဝႆႉလၢႆမဵဝ်း။ မၢင်မဵဝ်းမဵဝ်းၼႆႉ ဢၼ်တီႈမၼ်းၵိူတ်ႇၶိုၼ်ႈ တၢင်းပွတ်းတွၼ်ႈပုၼ်ႉႁေ တၢင်းပွတ်းတွၼ်ႈတီႈႁဝ်းၶႃႈယူႇၼႆႉ မၼ်းဢမ်ႇမီး ဢမ်ႇယၢမ်ႈၵိူတ်ႇၶိုၼ်ႈ ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းလူၵ်ႈလုမ်ႈၾႃႉၼႆႉ မၼ်းၵေႃႈမီးလၢႆပွတ်းလၢႆတွၼ်ႈၶႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈၼႆႉ မၼ်းၵေႃႈတေဢမ်ႇပေႃးမိူၼ်ၵၼ် ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်ယူႇတၢင်းပွတ်းတွၼ်ႈၼိူဝ်ၶႃႈၼေႃႈ ၶဝ်ႁွင်ႉၶူဝ်းလူၵ်ႈၼိူဝ် တၢင်းၼိူဝ်ၶွင်လူၵ်ႈလုမ်ႈၾႃႉၼႆႉၵေႃႈ တေၵႆႉၵႆႉႁၼ်လွင်ႈလၢၵ်ႇလၢႆး မိူၼ်ၼင်ႇဝႃႈ ၵၢင်ၶိုၼ်းၵေႃႈ မိူင်းလႅင်းယူႇႁႃႉ ယဝ်ႉၵေႃႈ သီလၢႆသီ ၸွမ်းၼိူဝ်တွင်ႉၾႃႉဝႃႈ သင်ဝႃႈၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈၼေႃႇဝေးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ် ပီႈပီႈၼွင်ႉၼွင်ႉႁဝ်းၼႆႉၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉႁူႉႁပ်ႉႁၼ် လွင်ႈတၢင်းႁၢင်ႈလီၼိူဝ်သၽႃႇဝၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ တေၶႂ်ႈယွၼ်းပိုၼ်ၽၢဝ်ႇပိုၼ်ၽႄႈထႅင်ႈၵမ်းၼိုင်ႈဝႃႈ လွင်ႈၼႆႉပဵၼ်ဢၼ်တႄႉၼႆၶႃႈၼေႃႈ၊ ႁၢင်ႈၼႆႉပဵၼ်ဢၼ်တႄႉၶႃႈ။ ဢေႃႈၶႃႈ ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉၾၢႆႇပၵ်းတႃတူၺ်းလူၵ်ႈလုမ်ႈၾႃႉၼႆၶႃႈၼေႃႈ၊ တၢင်ႇၶိုၼ်ႈမႃးမိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 10 ၼႆႉ ဝႃႈၸိူင်ႉၼႆၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈ။ မိူဝ်ႈလဵဝ်ၼႆႉၵေႃႈ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉၼေႃႈ၊ ၵေႃႈယႃႇလိုမ်းလုမ်းလႃးတူၺ်းထိုင်ပၢႆးယူႇလီၵၼ်ၼေႃႈ။ မိူၼ်ၼင်ႇတီႈမိူင်းတႆးလႄႈ လၢႆလၢႆတီႈတႄႉ ၵတ်းယဝ်ႉၶႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။